မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 23 လိူၼ်ထူၼ်ႈ 1 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တင်းသိုၵ်းလွႆ TNLA ၼႆႉၶႃႈ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် တီႈၼႂ်းၸႄႈဝဵင်းၵျွၵ်ႉမႄး လႄႈ ၵူၼ်းမိူင်းမႆႈၸႂ် ၵူဝ်တင်းသွင်ၽၢႆႇ ပဵၼ်ပၢင်တိုၵ်းၵၼ်ၼႆႉၶႃႈ။ ဢေႃႈ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၵဵဝ်ႇလွင်ႈၼႆႉၼႆႉၶႃႈၼေႃႈ ပဵၼ်ၵႂႃႇၼႂ်းဝၼ်းထီႉ 17 လိူၼ်ထူၼ်ႈ 1 2026 ၶၢဝ်းယၢမ်းႁူဝ်ၶမ်ႈ 5 မူင်း သိုၵ်းလွႆႁႅင်းသိုၵ်း 27 ၵေႃႉၼႆႉၶႃႈ လူႉတီႈဝၢၼ်ႈၵၢတ်ႇပွၵ်ႉတႂ်ႈ ဢိူင်ႇတေႃႉသၢင်ႇသေလႄႈ ၶဝ်ႈၽိုတ်ႉယူႇဢိူမ်ႈႁိမ်းၵူၼ်းသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်တူင်ႉၼိုင်ယူႇတီႈႁိမ်းဝၢၼ်ႈလူင်တေႃႉသၢင်ႇၼႆႉၶႃႈၼေႃႈ ႁဵတ်းႁႂ်ႈတင်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် တီႈၼႂ်းဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆႉၶႃႈ။ တီႈၼႂ်းဝၼ်းထီႉ 17 လိူၼ်ထူၼ်ႈ 1 2026 တေႃႇပေႃးထိုင်ၼႂ်းဝၼ်းထီႉ 22 လိူၼ်ထူၼ်ႈ 1 2026 ၶၢဝ်းတၢင်း 6 ဝၼ်း သိုၵ်းလွႆ TNLA ၽိုတ်ႉၶဝ်ႈဢွင်ႈတီႈယူႇ ပႃႇတီႇမႂ်ႇသုင်ၸိုင်ႈတႆး SSPP ယူႇသၢမ်ၵမ်းၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 16 ၼိုင်ႈပွၵ်ႈ လႄႈ ၼႂ်းဝၼ်းထီႉ 18 ၼိုင်ႈပွၵ်ႈ ဝၼ်းထီႉ 21 ၼိုင်ႈပွၵ်ႈၼႆႉၶႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ ဢၼ်ႁူႉလွင်ႈတူင်ႉၼိုင်ၼႂ်းၵၢၼ်သိုၵ်း လၢတ်ႈဝႆႉတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၶဝ်ၽိုတ်ႉယူႇဢိူမ်ႈႁိမ်းတီႈယူႇ SSPP တႃႇသွင်တီႈၼႆႉၶႃႈ။ တီႈၼိုင်ႈၼႆႉ တေပဵၼ်တၢင်းၵွင်းမူးလွႆၵမ်ႉၵေႃႇ ၽၢႆႇတူၵ်းဝၢၼ်ႈတေႃႉသၢင်ႇၼႆႉၶႃႈ။ ထႅင်ႈတီႈၼိုင်ႈသမ်ႉ ပဵၼ်တီႈတၢင်းၵွင်းမူးၶမ်း ၽၢႆႇႁွင်ႇဝၢၼ်ႈလူင်တေႃႉသၢင်ႇၼႆႉၶႃႈ။ သိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝႃႈ ပေႃးၽၢႆႇသိုၵ်းလွႆၶဝ် သိုပ်ႇၶိုၼ်ႈၸူးထႅင်ႈလႄႈၵေႃႈ တေလႆႈယိုဝ်းၵၼ်ယူႇၼႆႉၶႃႈ။ ဝၢႆးသေၼၼ်ႉ သိုၵ်းလွႆ TNLA ၶိုၼ်းထွႆလူင်း ယူႇၸွမ်းတိၼ်လွႆသေလႄႈ တေႃႇထိုင်ဝၼ်းမိူဝ်ႈၼႆႉ တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်။ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး SSPP တႄႉၵေႃႈ တိုၵ်ႉပႂ်ႉတူၺ်းငဝ်းလၢႆးမၼ်းယူႇ ၵူႈပိုၼ်ႉတီႈ ဝႃႈၼႆၶႃႈ။ ဢွင်ႈတီႈသိုၵ်းသွင်ၽၢႆႇ ၶဵင်ႈၶႅင်ၵၼ်လႄႈ ပေႃးလုၵ်ႉတီႈဝၢၼ်ႈတေႃႉသၢင်ႇ ပႆၵႂႃႇ တေမီးယူႇမွၵ်ႈ 2 မိၼိတ်ႉၼႆၶႃႈၼေႃႈ။ တီႈသိုၵ်းသွင်ၽၢႆႇ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼၼ်ႉ ယွၼ်ႉမၼ်းၸမ်ၵၼ်တင်းဝၢၼ်ႈလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ မႆႈၸႂ် ၵူဝ်ပဵၼ်ပၢင်တိုၵ်းၼႆၶႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈဝႆႉတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ထိုင်ဝၼ်းမိူဝ်ႈၼႆႉ သိုၵ်းလွႆပႆႇထွႆဢွၵ်ႇ တိုၵ်ႉမီးဝႆႉၸွမ်းတိၼ်လွႆၼၼ်ႉလႄႈ ၵူၼ်းဝၢၼ်ႈတေႃႉသၢင်ႇ ဢွၼ်ၵၼ်မႆႈၸႂ် ၵူဝ်သဵင်ၵွင်ႈတႅၵ်ႇ ၵူဝ်ပဵၼ်ပၢင်တိုၵ်း ၵမ်ႈၽွင်ႈၵေႃႈ လႆႈႁၢင်ႈႁႅၼ်းၶူဝ်းလဵင်းဝႆႉ ၼႂ်းတိူၵ်ႈၼႂ်းထူင်ယူႇယဝ်ႉ ဝႃႈၼႆၶႃႈ။ ဝၢၼ်ႈတေႃႉသၢင်ႇၼႆႉ ဝၢႆးသေ RCSS တင်း SSPP ၼႆၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ် မိူဝ်ႈပီ 2021 ၼၼ်ႉယဝ်ႉ။ သိုၵ်း SSPP ပၵ်းသဝ်းတူင်ႉၼိုင်ဝႆႉ ဝၢၼ်ႈတေႃႉသၢင်ႇ လႄႈ ဝဵင်းၵျွၵ်ႉမႄးၼႆႉ ယၢၼ်ၵႆၵၼ်ယူႇမွၵ်ႈ 20 လၵ်းပၢႆၼႆၶႃႈ။ ယၢမ်းလဵဝ် တၢင်းပွတ်းဢိူင်ႇတေႃႉသၢင်ႇၼႆႉ TNLA SSPP တူင်ႉၼိုင်ယူႇဝႆႉသေတႃႉ ဢွင်ႈတီႈၶဝ်ၶဵင်ႈၶႅင်ၵၼ်ဝႆႉ တင်းဝၢၼ်ႈတေႃႉသၢင်ႇၼႆႉ ပဵၼ်ပိုၼ်ႉတီႈ SSPP တူင်ႉၼိုင် ၸဵမ်မိူဝ်ႈၼႂ်းပီ 2022 မႃး လႆႈႁူႉၸွမ်းၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလၢႆးသၢင်ႈ တၢင်းၽၢႆႇတပ်ႉသိုၵ်းလွႆ TNLA ၼႆၶႃႈၼေႃႈ။ ဝၢႆးသေၵိုတ်းတိုၵ်းၵၼ်တင်းသိုၵ်းမၢၼ်ႈယဝ်ႉ ၶိုင်ၶႂ်ႈမႃးပိုတ်ႇၼႃႈသိုၵ်း ၶႂ်ႈလိုပ်ႈတိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဢွၵ်ႇၼႂ်းပိုၼ်ႉတီႈ ၸႄႈဝဵင်းၵျွၵ်ႉမႄး လႄႈ ၼႂ်းပိုၼ်ႉတီႈ ဢိူင်ႇတေႃႉသၢင်ႇ ၸိူဝ်းၼႆႉၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ ၵဵဝ်ႇၵပ်းလွင်ႈ ၶေႃႇမသျိၼ်ႇပၢင်လိူၵ်ႈတင်ႈ ပိုၼ်ၽၢဝ်ႇ ၽွၼ်းပၢင်လိူၵ်ႈတင်ႈ ၵမ်းသွင်ၼႆၶႃႈၼေႃႈ။ သင်ႇသီႇလႅၼ်ႈၼႃႈ ၼင်ႇဝၢင်းၽႅၼ်ဝႆႉၼႆၶႃႈ။ ၼႂ်းဝၼ်းထီႉ 20 လိူၼ်ထူၼ်ႈ 1 2026 ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဢွၵ်ႇမႃး ပႃႇတီႇၵၢၼ်မိူင်း ၸိူဝ်းဢွင်ႇပေႉလႆႈဝႆႉတီႈၼင်ႈ ၼႂ်းပၢင်လိူၵ်ႈတင်ႈ ၵမ်းထီႉၼိုင်ႈ လႄႈ ၵမ်းထီႉသွင်ယူႇၼႆၶႃႈ။ ပႃႇတီႇၵၢၼ်မိူင်း ဢၼ်ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ တင်းမူတ်း တေမီးၵႂႃႇ 57 ဢၼ်ၼႆၶႃႈ။ ၼႂ်းၼၼ်ႉ ပႃႇတီႇဢၼ်ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ ပတ်းပိုၼ်ႉၸိုင်ႈမိူင်း တေမီး 12 ဢၼ်ၼႆၶႃႈ။ တေမီးမိူၼ်ၼင်ႇ ပႃႇတီႇသၢင်ႇသီႈ USDP လႄႈတင်း ပႃႇတီႇၵူၼ်းမိူင်း PPP၊ ပႃႇတီႇလုၵ်ႈႁဵၼ်းၵမ်ႉၸွႆႈၵူၼ်းမိူင်း PCSP ၼႆၶႃႈ။ ယဝ်ႉၵေႃႈ ပႃႇတီႇၼမ်းၼႃႈၵူၼ်းမိူင်း PPP ၼႆၶႃႈၼေႃႈ၊ ပႃႇတီႇသိူဝ်ၽိူၵ်ႇ SNDP လႄႈတင်း ပႃႇတီႇတီႇမူဝ်ႇၶရေႇသီႇမိူင်းႁူမ်ႈတုမ် USDP၊ UDP ၼႆၶႃႈ။ ပႃႇတီႇႁႅင်းႁူမ်ႈတုမ် တီႇမူဝ်ႇၶရေႇသီႇၸိူဝ်ႉၸၢတ်ႈ NDF လႄႈ ပႃႇတီႇၽွမ်ႉႁူမ်ႈတီႇမူဝ်ႇၶရေႇသီႇၸိူဝ်ႉၸၢတ်ႈ NUP ၼႆၼေႃႈ။ ယဝ်ႉၵေႃႈ ပႃႇတီႇၽွမ်ႉႁူမ်ႈလႄႈ ၽွင်းငမ်းမိူင်းႁူမ်ႈတုမ် UPUP ၼႆၼေႃႈ၊ ပႃႇတီႇတီႇမူဝ်ႇၶရႅတ်ႉတိၵ်ႉၸိုင်ႈမိူင်းၸိူဝ်ႉၸၢတ်ႈ DNP ၼႆၶႃႈ။ ယဝ်ႉၵေႃႈ ပႃႇတီႇႁုၼ်ႈမုၼ်းမႂ်ႇသုင် ၸွႆႈၸဝ်ႈၼႃးမိူင်းမၢၼ်ႈ MFDP ယဝ်ႉၵေႃႈ ပႃႇတီႇႁုၼ်ႈမုၼ်းမႂ်ႇသုင် ၵၢၼ်မၢၵ်ႈမီးလီပဵၼ်ၸိူဝ်ႉၸၢတ်ႈ NIDP ၸဵမ်ၸိူဝ်းၼႆႉၼႆၶႃႈ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈဢွၼ်ၼမ်းၸတ်းႁဵတ်းၵႂႃႇ ပွၵ်ႈၵမ်းသွင် မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 12 2025 ၵမ်းၼိုင်ႈ လႄႈ ၼႂ်းဝၼ်းထီႉ 11 လိူၼ်ထူၼ်ႈ 1 2026 ၵမ်းၼိုင်ႈၼႆၶႃႈ။ ဢၼ်ၸတ်းႁဵတ်းယဝ်ႉတူဝ်ႈၵႂႃႇ ပွၵ်ႈၵမ်းသွင်ၼႆႉ ပႃႇတီႇသၢင်ႇသီႈ USDP ဢွင်ႇပေႉလႆႈတီႈၼင်ႈ ၼႂ်းသၽႃးၵူၼ်းမိူင်းဝႆႉတင်းမူတ်း 397 တီႈၼင်ႈၼႆၶႃႈၼေႃႈ။ ယဝ်ႉၵေႃႈ သၽႃးၵူၼ်းမိူင်း 183 တီႈၼင်ႈ၊ သၽႃးၸိူဝ်ႉၸၢတ်ႈ 47 တီႈၼင်ႈ လႄႈတင်း သၽႃးၸႄႈမိူင်း ၸႄႈတိူင်း 167 တီႈၼင်ႈသေလႄႈ လႆႈဝႆႉတီႈၼင်ႈၼမ်တီႈသုတ်း ၼႂ်းသၽႃးၼႆၶႃႈ။ ဢွင်ႇပေႉလႆႈတီႈၼင်ႈၼမ်သုတ်းထီႉသွင် ၼႂ်းသၽႃး ပဵၼ်ပႃႇတီႇၽွမ်ႉႁူမ်ႈၸၢဝ်းၶိူဝ်း တသၺ NUP လႆႈဝႆႉ 23 တီႈၼင်ႈ ပဵၼ်သၽႃးၵူၼ်းမိူင်း 3 တီႈၼင်ႈလႄႈ သၽႃးၸိူဝ်ႉၸၢတ်ႈ 6 တီႈၼင်ႈ သၽႃးၸႄႈမိူင်း 14 တီႈၼင်ႈၼႆၶႃႈ။ ပႃႇတီႇၽွမ်ႉႁူမ်ႈမွၼ်း MUP သမ်ႉ လႆႈၼမ်ထီႉသၢမ်ဝႆႉၼႆၶႃႈၼေႃႈ 18 တီႈၼင်ႈ ပဵၼ်သၽႃးၵူၼ်းမိူင်း 5 တီႈၼင်ႈလႄႈ သၽႃးၸိူဝ်ႉၸၢတ်ႈ 5 တီႈၼင်ႈ သၽႃးၸႄႈမိူင်း 8 တီႈၼင်ႈၼႆၶႃႈ။ ၼမ်သုတ်းထီႉသီႇသမ်ႉ ပဵၼ်ပႃႇတီႇၸိူဝ်ႉၸၢတ်ႈၼႃႇၵ NNP တင်းမူတ်းလႆႈဝႆႉ 10 တီႈၼင်ႈ ပဵၼ်သၽႃးၵူၼ်းမိူင်း 3 တီႈၼင်ႈလႄႈ သၽႃးၸိူဝ်ႉၸၢတ်ႈ 1 တီႈၼင်ႈ သၽႃးၸႄႈမိူင်း 6 တီႈၼင်ႈၼႆၶႃႈ။ ပႃႇတီႇသိူဝ်ၽိူၵ်ႇ SNDP သမ်ႉ လႆႈဝႆႉမၢႆႁႃႈ လႆႈဝႆႉတီႈၼင်ႈၵဝ်ႈတီႈၼႆၼေႃႈ ပဵၼ်သၽႃးၵူၼ်းမိူင်း 4 တီႈလႄႈ သၽႃးၸႄႈမိူင်း လႄႈ ၸႄႈတိူင်း 5 တီႈၼႆၼေႃႈ သၽႃးၸိူဝ်ႉၸၢတ်ႈတႄႉ ပႆႇလႆႈသေတီႈၼႆၶႃႈ။ ၼွၵ်ႈလိူဝ်သေပႃႇတီႇႁႃႈဢၼ်ၼႆႉယဝ်ႉၼႆၶႃႈၼေႃႈ တႃႇတေမီးပႃႇတီႇသူမ်ႇမီႇ ZCD လႆႈၸဵတ်းတီႈၼင်ႈ၊ ပႃႇတီႇပဢူဝ်း PNO လႆႈၸဵတ်းတီႈၼင်ႈၼႆၶႃႈ၊ ပႃႇတီႇၵူၼ်းမိူင်း PP ၸဵတ်းတီႈၼင်ႈလႄႈ ပႃႇတီႇရၶႅင်ႇ AFP ၼႆၶႃႈၼေႃႈ ၸဵတ်းတီႈၼင်ႈ၊ ပႃႇတီႇၸၢဝ်းၶိူဝ်းရၶႅင်ႇ ANP ႁူၵ်းတီႈၼင်ႈၼႆၶႃႈ၊ ယဝ်ႉၵေႃႈ ပႃႇတီႇ PP သၢမ်တီႈၼင်ႈ၊ ပႃႇတီႇ PPP သၢမ်တီႈၼင်ႈၼႆၶႃႈ၊ ပႃႇတီႇၵူၼ်းမိူင်းယၢင်းလႅင် သၢမ်တီႈၼင်ႈၼႆၼေႃႈ၊ ယဝ်ႉၵေႃႈ ပႃႇတီႇၽွမ်ႉႁူမ်ႈၶွၼ်ႇလိူတ်ႈတႆးလႅင် သၢမ်တီႈၼင်ႈ၊ ပႃႇတီႇထၼု DNDP လႆႈသွင်တီႈၼင်ႈ၊ ပႃႇတီႇတီႇမူဝ်ႇၶရႅတ်ႉတိၵ်ႉယၢင်းၽိူၵ်ႇ KNDP သွင်တီႈၼင်ႈၼႆၶႃႈ၊ ပႃႇတီႇႁုၼ်ႈမုၼ်းမႂ်ႇသုင် ၵၢၼ်မၢၵ်ႈမီးလီပဵၼ်ၸိူဝ်ႉၸၢတ်ႈ NIDP လႆႈဝႆႉသွင်တီႈၼင်ႈ၊ ပႃႇတီႇဝႃႉ WNP လႆႈဝႆႉၼိုင်ႈတီႈၼင်ႈလႄႈ ပႃႇတီႇလီႇသူႇၼႆၶႃႈ LNDP ၼိုင်ႈတီႈၼင်ႈ၊ ပႃႇတီႇၶၢင် ၼိုင်ႈတီႈၼင်ႈလႄႈ ပႃႇတီႇဢႃးၶႃႇ ၼိုင်ႈတီႈၼင်ႈ၊ ပႃႇတီႇၶွၼ်ႇၵရႅတ်ႉၶျၢင်း ၼိုင်ႈတီႈၼင်ႈ၊ ပႃႇတီႇႁုၼ်ႈမုၼ်းမႂ်ႇသုင် ၸဝ်ႈႁႆႈၸဝ်ႈၼႃး ၼိုင်ႈတီႈၼင်ႈလႄႈ ပႃႇတီႇသုၼ်ႇလဵဝ် ၼိုင်ႈတီႈၼင်ႈၼႆ မႃးၶပ်ႉၶပ်ႉတမ်းတမ်းၵၼ် ဢွင်ႇပေႉပၢင်လိူၵ်ႈတင်ႈဝႆႉ တေမီးယူႇ 24 ပႃႇတီႇၼႆၶႃႈ။ ၵူၼ်းပၵ်းတႃၵၢၼ်မိူင်းၸဝ်ႈၼိုင်ႈၵေႃႈလၢတ်ႈဝႃႈ ပေႃးတူၺ်းႁူဝ်ၼပ်ႉဢၼ်ပႃႇတီႇသၢင်ႇသီႈလႆႈဝႆႉ ၵမ်းၼိုင်ႈလႄႈၵမ်းထီႉသွင်ၼႆႉၵူၺ်းၵေႃႈ ၶဝ်သမ်ႉပေႃး ၽွတ်ႈလူင်ပွင်ၸိုင်ႈလႆႈယူႇယဝ်ႉ။ ပွင်ႇဝႃႈ သင်ၸိူဝ်ႉဝႃႈ ပၢင်လိူၵ်ႈတင်ႈၵမ်းသၢမ် ဢမ်ႇပဵၼ်ၸတ်းၼႆၵေႃႈ ၶဝ်ပေႃးဢမ်ႇလႆႈမႆႈၸႂ်သင်ယဝ်ႉ။ ၶဝ်တိုၼ်းႁၢင်ႈႁႅၼ်းဝႆႉၸိူင်ႉၼၼ်ယဝ်ႉလူး။ မၼ်းၵေႃႈပဵၼ်ၼင်ႇလွင်ႈဢၼ်သိုၵ်းမၢၼ်ႈၶဝ်တမ်းဝႆႉမၼ်းၵူၺ်းၼႆၶႃႈ။ ပၢင်လိူၵ်ႈတင်ႈၵမ်းသၢမ်ၼႆႉတႄႉၵေႃႈ ဢၢၼ်းဝႆႉဝႃႈ တေၸတ်းႁဵတ်းၼႂ်းဝၼ်းထီႉ 25 လိူၼ်ထူၼ်ႈ 1 2026 ၼႆႉ လႆႈႁူႉၸွမ်းၼင်ႇၼႆ။ ၽူႈၶၢၼ်ပၢၵ်ႇတပ်ႉသိုၵ်း ၸွမ်ႁၢၼ် ၸေႃႇမိၼ်းထုၼ်းတႄႉၵေႃႈ လၢတ်ႈပဵၼ်တၢင်းၵၢၼ်ဝႆႉဝႃႈ ပၢင်လိူၵ်ႈတင်ႈၵမ်းၼိုင်ႈၼႆႉ ၵူၼ်းမႃးပၼ်သဵင်ၵၢင်ၸႂ်တင်းမူတ်း တေမီးၵႂႃႇ 52.13% သေလႄႈ ပၢင်လိူၵ်ႈတင်ႈၵမ်းသွင်ၼႆႉတႄႉၵေႃႈ မီးၵူၼ်းမႃးပၼ်သဵင်ၵၢင်ၸႂ် 55.95% ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးပၢင်လိူၵ်ႈတင်ႈၼႆၼေႃႈ။ ၵမ်ႈပႃႈၼမ်တႄႉၵေႃႈ ပဵၼ်ပႃႇတီႇသၢင်ႇသီႈ ဢၼ်ယူႇပႃႈတႂ်ႈၵုမ်းၵမ်သိုၵ်းမၢၼ်ႈ ဢွင်ႇပေႉဝႆႉၼႆၼေႃႈ။ ၵေႃႈ သိုပ်ႇသေၼႆႉ ၶႃႈၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵူၼ်းပၢႆႈၽေးသိုၵ်း တႃႇ 1500 ပၢႆ ၼႂ်းၸႄႈဝဵင်းပၢင်လွင်း ဢမ်ႇလႆႈတၢင်းၵမ်ႉၸွႆႈထႅမ် မီးလၢႆပီယဝ်ႉၼႆၶႃႈ။ ၵူၼ်းပၢႆႈၽေးသိုၵ်း 1500 ပၢႆ ဢၼ်မီးတီႈၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ဢမ်ႇလႆႈတၢင်းၵမ်ႉၸွႆႈထႅမ် မီးမႃးပီပၢႆယဝ်ႉ လူဝ်ႇတၢင်းၵမ်ႉၸွႆႈထႅမ်ဝႆႉႁၢဝ်ႈႁႅင်းၼႆၶႃႈဢေႃႈ။ ၵူၼ်းၸွႆႈထႅမ်ၵူၼ်းပၢႆႈၽေးသိုၵ်း ၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ တီႈယူႇတႄႉၵေႃႈ လႆႈႁဵတ်းသုမ်ႉယူႇတီႈလိၼ် ဢၼ်ၵူၼ်းဝၢၼ်ႈပၼ်ဝႆႉ တႃႇၵိၼ်တႃႇယႅမ်ႉတႄႉၵေႃႈ ယၢပ်ႇၽိုတ်ႇဝႆႉၶႃႈဢေႃႈ။ ယွၼ်ႉပိူဝ်ႈၵူၼ်းပၢႆႈၽေးသိုၵ်း ၵမ်ႈပႃႈၼမ် ပဵၼ်ၵူၼ်းႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈ မိူဝ်ႈလဵဝ်ၵၢၼ်ၵေႃႈႁႃယၢပ်ႇ ဢမ်ႇမီးၵၢၼ် ဢမ်ႇမီးၸဝ်ႈတႃႇၼ မႃးၵမ်ႉၸွႆႈ တေမီးယူႇမွၵ်ႈပီပၢႆၼႆယဝ်ႉၼႆၶႃႈ။ ၵူၼ်းပၢႆႈၽေးၼႆႉ တေမီး 1500 ပၢႆၶႃႈ။ ယၢမ်းလဵဝ်ၼႆႉ ယူႇဝႆႉတီႈဝၢၼ်ႈၼမ်ႉထႃးၼႆႉၼေႃႈ သွင်သၶႃး ယၢၼ်ႇၵိၼ်း ဝႃးလီး လႄႈ ဢၼ်မီးတီႈၼႂ်းၸႄႈဝဵင်းပၢင်လွင်းၸိူဝ်းၼႆႉ ၵမ်ႈပႃႈၼမ် ပဵၼ်ၵူၼ်းတၢင်းလႅၼ်လိၼ်ပၢင်လွင်း ၽၢႆၶုၼ်ၸိူဝ်းၼႆႉ ပၢႆႈၽေးမႃးယူႇသဝ်းဝႆႉၼႆၶႃႈ။ ယၢမ်းလဵဝ် ယွၼ်ႉပိူဝ်ႈဢမ်ႇမီးၵူၼ်းမႃးၵမ်ႉၸွႆႈ ဢမ်ႇမီးၵၢၼ်တႃႇႁႃၵိၼ်လဵင်ႉတွင်ႉလႄႈ ၵူၼ်းပၢႆႈၽေးသိုၵ်း ၵမ်ႈပႃႈၼမ် လႆႈၵူႈယိမ်ငိုၼ်းသေလႄႈ ယူႇၵိၼ်ဝႆႉ။ ၵူၼ်းပၢႆႈၽေးသိုၵ်းမၢင်ၸိူဝ်း ဢွၼ်ၵၼ်ၶႂ်ႈပွၵ်ႈႁိူၼ်းယူႇသေတႃႉ ယွၼ်ႉပိူဝ်ႈမႆႈၸႂ်လွင်ႈမၢၵ်ႇမႅင်း ဢၼ်ၵိုတ်းၶၢင်ႉၽွင်းပၢင်တိုၵ်းလႄႈ မႆႈၸႂ်လွင်ႈႁူမ်ႇလူမ်ႈ ဢမ်ႇႁတ်းပွၵ်ႈၶိုၼ်းၼႆၶႃႈ။ ၵူၼ်းၸၢႆးၸွႆႈထႅမ်ၵူၼ်းပၢႆႈၽေးသိုၵ်း ၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ပၢႆႈမႃးမီး 3 ပီယဝ်ႉၶႃႈ။ မၢင်ၸိူဝ်းၵေႃႈ ၶႂ်ႈမိူဝ်းယူႇၶႃႈ ၵူၺ်းဢမ်ႇၸၢင်ႈမိူဝ်းၶႃႈ။ မၢင်ၸိူဝ်းၵေႃႈ ပွၵ်ႈမိူဝ်းၸႂ်းသူၼ်ၸႂ်းႁိူၼ်း တီႈၽဵဝ်ႈယဝ်ႉၵမ်းၼိုင်ႈသေလႄႈ ပွၵ်ႈမႃးၶိုၼ်း ၼၼ်ႉတင်းလႆႈမႆႈၸႂ်ဝႆႉၶႃႈ ယွၼ်ႉပိူဝ်ႈဝႃႈ ၵူဝ်မီးမၢၵ်ႇမႅင်းၵိုတ်းၶၢင်ႉၼႆၶႃႈ။ မိူၼ်ၼင်ႇၼႆၵူၺ်းၼင်ႇၵဝ်ႇ တီႈတၢင်းပၢင်သဝ်းၵူၼ်းပၢႆႈၽေးသိုၵ်း ဝၢၼ်ႈၵွင်လိုဝ်းၼႆၶႃႈၼေႃႈ ယဝ်ႉၵေႃႈ ဝၢၼ်ႈပၢင်ၶွၼ်ႇ ဝၢၼ်ႈၼမ်ႉၽိူၵ်ႇ ၼွင်တႆးယႃးလႄႈ ႁိမ်းၸမ်ဝဵင်းပၢင်လွင်း ယၢၼ်ၵႆၵၼ်မွၵ်ႈ 8 လၵ်း ၸိူဝ်းၼႆႉၵေႃႈ ယၢမ်းလဵဝ် လူဝ်ႇတၢင်းၸွႆႈထႅမ်ဝႆႉၼႆၶႃႈ။ ၸွမ်းၼင်ႇၵူၼ်းၼုမ်ႇဝဵင်းၽၢႆၶုၼ် လႆႈၵဵပ်းၶေႃႈမုၼ်းဝႆႉၼၼ်ႉတႄႉၵေႃႈ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းပၢင်လွင်း ၽၢႆၶုၼ် ႁူဝ်ၵူၼ်းတေမီးၸမ် 7000 ပၢႆၼႆၶႃႈ။ မၢင်ၸိူဝ်းပၢႆႈၵႂႃႇယူႇၼႂ်းထိူၼ်ႇၼႂ်းၶိူဝ်းလႄႈ ပၢႆႈယူႇႁိူၼ်းပီႈႁိူၼ်းၼွင်ႉ ၸိူဝ်းၼႆႉၵေႃႈမီးဝႃႈၼႆၶႃႈဢေႃႈ။ ၼႂ်းလိူၼ်ၼူဝ်ႇဝႅမ်ႇပႃႇ ၾိင်ႈၾႃႉရႃႇသီႇလႅၵ်ႈလၢႆႈ ၼႂ်းမိူင်းတႆး ၵတ်းလိူဝ်ၸႂ်ႁႅင်းလႄႈ ၼႂ်းၶၢဝ်းတၢင်းလိူၼ်လဵဝ်ၵူၺ်း ၵူၼ်းပၢႆႈၽေးသိုၵ်း တီႈဝၢၼ်ႈၼွင်တႆးယႃး ဝၢၼ်ႈၼွင်ၶႃႇ ဝၢၼ်ႈပၢင်ၶွၼ် တၢႆၵႂႃႇႁူၵ်းၵေႃႉ ပဵၼ်ထဝ်ႈယိင်းသီႇၵေႃႉလႄႈ ထဝ်ႈၸၢႆးသွင်ၵေႃႉၼႆၶႃႈ။ ၼႂ်းႁူဝ်ပီၼႆႉၼႆၶႃႈၼေႃႈ သိုၵ်းမၢၼ်ႈထႅမ်ႁႅင်းသိုၵ်း ႁႅင်းၵွင်ႈၵၢင်ႇ ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်းသေလႄႈ ထူဝ်းသိုၵ်း လေႃႇတိုၵ်းၸုမ်းလုၵ်ႉၽိုၼ်ႉႁၢဝ်ႈႁႅင်း ယဝ်ႉၵေႃႈ ယိုတ်းၵုမ်းၵမ်ၶိုၼ်း တၢင်းဝၢၼ်ႈၵေႃႇမႆႉသၢင်း ဝၢၼ်ႈၼမ်ႉၼဵင်ႈ ဝၢၼ်ႈပၢင်ပုမ်ႇ ၼႆႉၼေႃႈ။ ယဝ်ႉၵေႃႈ လူင်ႇပႅၼ်ႈ ၼႂ်းၸႄႈဝဵင်းပၢင်လွင်းသေ လႆႈႁဵတ်းႁႂ်ႈၵူၼ်းမိူင်း လႆႈငိူင်ႉပၢႆႈၽေးသိုၵ်း တေႃႇထိုင်ဝၼ်းမိူဝ်ႈၼႆႉ ၼႆၶႃႈ။ ဢေႃႈၶႃႈ ၼၼ်ႉၵေႃႈ ပဵၼ်ၶၢဝ်ႇငၢဝ်း ၼႆၶႃႈၼေႃႈ။ ငဝ်းလၢႆးတီႈဝဵင်းပၢင်လွင်း ၵူၼ်းပၢႆႈၽေး လူဝ်ႇတၢင်းၸွႆႈထႅမ် 1 ပီယဝ်ႉ မီးၵူၼ်းမႃးၸွႆႈထႅမ် ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေ ၶႃႈၸၢႆးၵေႃႈ တေသုင်ၶႃႈ။